မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းၶဝ်ၼႆႉ ပဵၼ်ၽွင်းတႃႇတီႈတႃႇၽဵဝ်ႈ ၼႂ်းသူၼ်ၼႂ်းႁိူၵ်ႈလႄႈ ပဵၼ်ၽွင်းၶဝ်ၽုၵ်ႇၶဝ်ႈၵႃႇ။ ၵူၺ်းၵႃႈ ၵူၼ်းဝၢၼ်ႈၶိူဝ်းၼိမ် ၼႂ်းၸႄႈဝဵင်းၼွင်ၶဵဝ်ၶဝ်တႄႉ တိုၵ်ႉလႆႈၵူဝ်မၢၵ်ႇမႅင်း ၼႂ်းသူၼ်ၼႂ်းႁိူၵ်ႈယူႇ။ ယွၼ်ႉၼၼ် ၵူၼ်းဝၢၼ်ႈၶဝ်တႄႉ မႆႈၸႂ် သင်ဢမ်ႇလႆႈႁဵတ်းပီၼႆႉၼႆၸိုင် တႃႇၵိၼ်တႃႇၸႂ်ႉပီၼႃႈ တၵ်းတေထူပ်းလွင်ႈယၢပ်ႇၽိုတ်ႇၼႆၶႃႈ။ ဢေႃႈ တိၼ်မီးတၢင်းမႆႈၸႂ်ယူႇ ၵူႈၵေႃႉၶႃႈ တၢင်းပွတ်းတွၼ်ႈတၢင်းၼႆႉတႄႉ ၽုၵ်ႇၶဝ်ႈၵၢပ်ႇၶႃႈ။ ဢေႃႈ ၵမ်ႈၽွင်ႈၵေႃႈ လႆႈၽုၵ်ႇသႃႇဢိတ်းဢွတ်းၶႃႈ၊ ၵမ်ႈၽွင်ႈၵေႃႈ လၢင်းတိုဝ်ႉ တီႈတိုဝ်ႉသိမ်းတီႈမၼ်းယူႇၶႃႈ။ ဢေႃႈ တၢင်းၵူဝ်တၢင်းႁဵတ်းၶႃႈ။ ၵႂႃႇၼႂ်းထိူၼ်ႇတႄႉတႄႉၵေႃႈ ၵူဝ်ဢၼ်မၢၵ်ႇမႅင်း ဢၼ်ၵိုတ်းဝႆႉၸိူဝ်းၼၼ်ႉၼႆ တင်းပႆႇပေႃးႁတ်းၵႂႃႇလီၶႃႈ။ ၵူၺ်းတီႈဝႃႈ ဢမ်ႇႁဵတ်းၼႆၵေႃႈ သမ်ႉပီၼႆႉတေလႆႈၵိၼ်ယူႇ ပီၼႃႈသမ်ႉၵိၼ်သင်ၼႆၶႃႈ။ လိူဝ်သေတႃႇၵိၼ်တႃႇၸႂ်ႉပီၼႃႈယဝ်ႉ ၵူၼ်းဝၢၼ်ႈၶဝ် ယင်းတိုၵ်ႉမီးလွင်ႈမႆႈၸႂ် တႃႇၵမ်ႉၸွႆႈလွင်ႈပၢႆးပိင်ႇၺႃႇလုၵ်ႈဢွၼ်ႇၶဝ် တႃႇတေယူႇလွတ်ႈၵႂႃႇထႅင်ႈ 1 ပီၼၼ်ႉၼႆၶႃႈ။ ပၢႆးၼႃႈၵၢၼ်ၵေႃႈ သမ်ႉဢမ်ႇလႆႈႁဵတ်းမိူၼ်ၼင်ႇ ၵူႈပီပီ ၸိူင်ႉၵူႈပီၼႆႉ တေၵႂႃႇတၢင်းလႂ် ပႆတၢင်းလႂ် တေႁဵတ်းသင်ၼႆၵေႃႈ လႆႈဝူၼ်ႉၵွင်ဝႆႉၶႃႈ ႁင်းၽႂ်ႁင်းမၼ်းၶႃႈ။ ပဵၼ်ၼႂ်းၼႃႈႁိူၼ်း ဢၼ်မီးတဵမ်လုၵ်ႈလၢင်း ပႆႇႁူႉသင် တဵမ်ၵေႃႉလဵၵ်ႉၵေႃႉၼွႆႉ တဵမ်ဢၼ်မီးဝႆႉ ၵူၼ်းထဝ်ႈၵႂႃႇၸိူင်ႉၼႆ တေႁိုဝ်လဵင်ႉၵၼ် ႁဵတ်းလဵင်ႉၵၼ်ၵႂႃႇၼႆ မႆႈၸႂ်ၵူႈၵေႃႉၶႃႈ။ ဢၼ်တႃႇတေထွၵ်ႈတေပၢမ်ႉတီႈၼႃႈႁေ ဢၼ်တႃႇတေလွၼ်ႉလုၵ်ႈၶိုၼ်ႈႁူင်းႁဵၼ်းၼႆၵေႃႈ မႆႈၸႂ်ၵူႈလွင်ႈၶႃႈ။ ၽွင်းႁူဝ်လိူၼ်ဢေႇပရႄႇ ပီ 2023 ၼႆႉ တပ်ႉသိုၵ်းမၢၼ်ႈယိုတ်းမိူင်းတင်း PDF TNLA ပဵၼ်ပၢင်တိုၵ်းၵၼ် ပွတ်းဝၢၼ်ႈၶိူဝ်းၼိမ် ၼႂ်းၸႄႈဝဵင်းၼွင်ၶဵဝ်။ ၼႂ်းပၢင်တိုၵ်းၼၼ်ႉ တင်းသွင်ၾၢႆႇ ဢွၼ်ႁၢင်ႈၵၢင်မၢၵ်ႇမႅင်းတေႃႇၵၼ်။ ယွၼ်ႉၼၼ် ဝၢႆးပၢင်တိုၵ်းယဝ်ႉ မၢၵ်ႇမႅင်းဢၼ်ၵိုတ်းၶၢင်ႉဝႆႉ ၸိူဝ်းပႆႇတႅၵ်ႇၵေႃႈ ၵိုတ်းႁႅင်ႈတင်းၼမ်လႄႈ ယၢမ်းလဵဝ် ၵူၼ်းမိူင်းၶဝ် ဢမ်ႇႁတ်းၶဝ်ႈသူၼ်ၶဝ်ႈႁိူၵ်ႈ ႁဵတ်းၵၢၼ်တႃႇၽုၵ်ႇသွမ်ႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။